သုမ်းပၼ်ဢင်းၵိတ်ႉ ဢင်းၵိတ်ႉမႃးဢုပ်ႉပိူင်ႇ ယႃႇပေႁႂ်ႈဢင်းၵိတ်ႉမႃးဢုပ်ႉပိူင်ႇထႆးၼၼ်ႉၼႃႇ။ တႄႉတႄႉၼႆႉ ထႆးၶဝ်ၼႆႉ သယၢမ်းၶဝ်ၼႆႉၵၼ်ၼေႃႈ ၶဝ်ဢမ်ႇၶႂ်ႈႁႂ်ႈပိူၼ်ႈမႃးဢုပ်ႉပိူင်ႇၶဝ် ၶဝ်ယွမ်းသုမ်းၽႅၼ်ႇလိၼ်။ ဢၼ်ၶဝ်ၵႂႃႇတီႈၼႂ်းမိူင်းလၢဝ်း မိူင်းၵမ်ႇပူးၶျႃး ၶဝ်ဢဝ်ၶိုၼ်းထွႆမႃးၶိုၼ်း ပၼ်ၾရင်ႇသဵတ်ႈၼႃႇ ပၼ်ၾရင်ႇသဵတ်ႈဢုပ်ႉပိူင်ႇၵႂႃႇ။ ပေႃးဝႃႈၶဝ်ဢမ်ႇယွမ်းပၼ်ၾရင်ႇသဵတ်ႈၼႆ ၾရင်ႇသဵတ်ႈၼႆႉ တေမႃးတိုၵ်းၶဝ်လူး။ မၼ်းပဵၼ်ၵၢပ်ႈပၢၼ်ဢၼ်ၶိမ်မိူင်းဢၼ်ၼၼ်ႉၼႃႇၼေႃႈ။ ပေႃးၶဝ်တင်းယူးရူပ်ႉၼႆ ပေႃးဝႃႈ ဢတွပ်ႉႁိတ်ႉလႃး ၵႂၢႆးၵႂႃႇတင်းယူးရူပ်ႉၼႆၵေႃႈ ဢၼ်ၵႅၼ်ႇၶႅင်တီႈသုတ်းၵေႃႈ မၼ်းတေပဵၼ်သႁၽၢပ်ႈသူဝ်ႇဝီႇယႅတ်ႉ။ ပေႃးသႁၽၢပ်ႈသူဝ်ႇဝီႇယႅတ်ႉၵႂၢႆးၵႂႃႇ ဢၼ်ၵႅၼ်ႇၶႅင်တီႈသုတ်းၵေႃႈ ပဵၼ်ဢမေႇရိၵၢၼ်ႇၼေႃႈ။ ပေႃးဢမေႇရိၵၢၼ်ႇၼႆၵေႃႈ ၼႂ်းဢမေႇရိၵၢၼ်ႇၼႆၵေႃႈ ၶုၼ်ဢင်းၵိတ်ႉၶဝ် လၢႆလၢႆၽၢႆႇၶႃႈၼေႃႈ။ ႁိမ်ၵၼ်ၼႂ်းတီႈၼႆႈ တႄႉဝႃႈ သယၢမ်းၼႆႉ မၼ်းၸိူင်ႉႁိုဝ်လႃႇၼႆ မၢင်ပိုၼ်ႉတီႈမၼ်းၵေႃႈ တေလႆႈၼႃႈလိၼ်ပိူၼ်ႈ။ တႄႉတႄႉၼႆႉ ပေႃးၽႅၼ်ႇလိၼ်သယၢမ်းဝႃႈၼႆ ၽႅၼ်ႇလိၼ်ၼႂ်းမိူင်းတႆးတင်းသဵင်ႈၼႆႉ မၼ်းတိတ်းၸပ်းၶႄႇ တိတ်းၸပ်းလၢဝ်း ပေႃးသယၢမ်းဝႃႈၶႃႈၼေႃႈ။ ၵူၺ်းၵႃႈ သယၢမ်းၼႆႉ ယွမ်းတတ်းၶႃႈၼႃႇ။ ပေႃးပွတ်းၼႆႉၼႆ ႁဝ်း မၼ်းၸႂ်ႈၸိူဝ်ႉၶိူဝ်းႁဝ်းပဵၼ်သုၼ်ႇယႂ်ႇ ႁဝ်းတတ်းၵႂႃႇ ၼင်ႇႁိုဝ်တေၽေးၼႆႉ တေမႃးထိုင်ႁဝ်းၼႆႉ။ ထႆးၼႆႉ ပေႃးမႃးတူၺ်းၼႂ်းပိုၼ်းထႆးၼႆႉ ဢၼ်ဝႃႈ ထႆးဢၼ်ဝႃႈၼႆႉ မၼ်းလုၵ်ႉတီႈသယၢမ်းမႃး။ ၵမ်းၼႆႉ ၼင်ႇႁိုဝ်ပိူၼ်ႈတေဢမ်ႇဝႃႈၶဝ်ပဵၼ်ၽၢႆႇသုမ်း ၼင်ႇႁိုဝ်ပိူၼ်ႈတေဢမ်ႇဝႃႈၶဝ်ပဵၼ်ၽၢႆႇတႅပ်းတတ်းၽႅၼ်ႇလိၼ်ပၼ်ပိူၼ်ႈ ၶဝ်ၵေႃႈလႆႈလႅၵ်ႈၸိုဝ်ႈမၼ်းၶႃႈ လႅၵ်ႈၸိုဝ်ႈမၼ်းဝႃႈ မိူင်းထႆး ၼေႃႈ။ မိူဝ်ႈတၢင်းၼႆႉ ၶဝ်ဢမ်ႇႁတ်းၸႂ်ႉမိူင်းထႆး ယွၼ်ႉပိူဝ်ႈဝႃႈ ၶဝ်ၸႂ်ႉမိူင်းထႆးၼႆ လၢႆလၢႆၸၢဝ်းၶိူဝ်းၼႆႉ တေဢမ်ႇၽွမ်ႉၶဝ်ၵေႃႈ တေမၢင်ၶဝ်။ တႄႇဝႃႈ ထႆးၼႆႉ ၶဝ်တွင်ႈမႃးၸႂ်ႉၵမ်းလိုၼ်းၼႆၶႃႈၼေႃႈ။ ပေႃးၼၼ်ၼႆ ႁဝ်းၼႆႉ သယၢမ်းၼႆႉ ႁဝ်းလူဝ်ႇယႃႉပႅတ်ႈၸိုဝ်ႈၼေႃႈ။ ယွၼ်ႉပိူဝ်ႈသင်ၼႆ ဢၼ်ပဵၼ်ၼႂ်းမိူင်းတႆးတင်းသဵင်ႈၼႆႉ တတ်းၵႂႃႇပဵၼ်ၼႂ်းမိုဝ်းၶုၼ်ဢင်းၵိတ်ႉဝႆႉယဝ်ႉ။ ဢၼ်ဝႃႈသယၢမ်းႁဝ်းၼႆႉ ဢၼ်မိူဝ်ႈလဵဝ်ၼႆႉ ၶမဵၼ်ၶဝ် ဝႃႉၶဝ် ဢင်းၵိတ်ႉၶဝ် မၢၼ်ႈၶဝ်ၼႆႉ တိုၵ်ႉႁွင်ႉႁဝ်းဝႃႈ သယၢမ်း တေႃႇထိုင်မိူဝ်ႈၼႆႉၼႃႇ။ တီႈတႄႉၶဝ်ဝႃႈ သျၢၼ်းၼၼ်ႉၶႃႈလႄႈ။ သျၢၼ်းဢွၵ်ႇမႃးၼႆႉ ယွၼ်ႉပိူဝ်ႈႁႃၼႆ မၼ်းလုၵ်ႉမႃးတီႈဢင်းၵိတ်ႉ ႁွင်ႉတႆး။ ၵမ်းၼႆႉ မၢၼ်ႈၵေႃႈ သမ်ႉယွင်ႈယိူင်ႈၸွမ်းဢင်းၵိတ်ႉ လၢၼ်ႉပီႇၼေႃႈ။ သမ်ႉဝႃႈ သျၢၼ်း သျၢၼ်းၼႆႉ တီႈတႄႉၼႆႉ မၼ်း ဢင်းၵိတ်ႉၵေႃႈ သမ်ႉႁွင်ႉၸွမ်းထႆးၼႆႉ သမ်ႉႁွင်ႉၸွမ်းဝႃႈ သယၢမ်းၼႆႉ မၼ်းႁွင်ႉဝႃႈ သယၢမ်းပီႇလႆႈ မၼ်းၵေႃႈဝႃႈ သျၢၼ်း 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 ၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶမဵၼ်ၶဝ်ၸိူဝ်းၼႆႉ ၶဝ်တိုၵ်ႉဝႃႈ သဵမ်ႈ။ ၵမ်းၼႆႉ ပိူၼ်ႈၸိူင်ႉ ပီႈၼွင်ႉပလွင်ၶဝ်ၼႆႉ ပီႈၼွင်ႉဝႃႉၶဝ်ၼႆႉ ႁွင်ႉတႆးၼႆႉဝႃႈ သဵမ်ႈ ၼေႃႈ။ ၶမဵၼ်ၵေႃႈ မိူဝ်ႈလဵဝ်ၼႆႉ တေႃႇထိုင်ဝၼ်းမိူဝ်ႈၼႆႉ ၶမဵၼ်ၼႆႉ တိုၵ်ႉႁွင်ႉထႆးဝႃႈ သဵမ်ႈယူႇၶႃႈ ၼေႃႈ။ ယွၼ်ႉဝႃႈၼႆ တီႈတႄႉၼႆႉ မၼ်းပဵၼ်ဢၼ်လဵဝ်ၼႃႇၶႃႈ မၼ်းပဵၼ်ဢၼ်လဵဝ်။ တႄႇဝႃႈ ထႆးၶဝ်သမ်ႉ ႁဝ်းတေဢဝ် ဢၼ်ႁဝ်းႁၵ်ႉသႃလႆႈၼႆႉၵေႃႈ တီႈလိူဝ်ၼႆႉ ႁဝ်းတႅပ်းပၼ်ၽႂ် ၽႂ်ဢဝ်ၵႂႃႇၵေႃႈ ဢဝ်ၵႂႃႇလႃႈ။ ႁဝ်းတႃႇတေၼင်ႇႁိုဝ် တေဢမ်ႇလႆႈပဵၼ်မိူင်းၶိုၼ်ႈၶွင်ပိူၼ်ႈၼႆႉ ယွမ်းပၢတ်ႇၼိူဝ်ႉတူဝ်ၵဝ်ႇၶႃႈၼႃႇ တီႈတႄႉၼႃႇ။ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ ပၢႆၼႆႉ ႁဝ်းဢၼ်ပဵၼ်သယၢမ်းၼႆႉ ႁွင်ႉဝႃႈ ၽမႃႉ ၽမႃႉ တေႃႇထိုင်မိူဝ်ႈၼႆႉၶႃႈ ၶဝ်ႁွင်ႉႁဝ်း ယွၼ်ႉပိူဝ်ႈမၢၼ်ႈၼႆႉ ဢုပ်ႉပိူင်ႇႁဝ်းၶႃႈၼႃႇၼေႃႈ ၶဝ်ႁွင်ႉၽမႃႉပႅတ်ႈၼၼ်ႉ။ တႄႇဝႃႈ ႁဝ်းၶႃႈမႃးတူၺ်းငဝ်းလၢႆးတီႈၼႆႈၼႆႉ မိူဝ်ႈပၢၼ်ၼၼ်ႉတႄႉ ၽႂ်မီးႁႅင်း မၼ်းၵေႃႈတေပေႉတိၵ်းတိၵ်းဢႃႉၼႃႇ။ မၼ်းပႆႇမီးလၵ်းလႅၼ်လိၼ်ၵၼ်မိူဝ်ႈၼၼ်ႉၶႃႈၼေႃႈ။ ဢၼ်မႃးမီးတႄႇၸႃႉ မီးမႃးလၵ်းလႅၼ်လိၼ် ၸွမ်းလႅၼ်လိၼ်ၵၼ်ၼႆႉ မၼ်းပဵၼ်မိူဝ်ႈဢင်းၵိတ်ႉမႃးဢုပ်ႉပိူင်ႇႁႄ မၢင်ပိုၼ်ႉတီႈမိူင်းတႆးၵေႃႈ တူၵ်းၵႂႃႇၼႂ်းၵႃႈမိုဝ်းၶႄႇၼေႃႈ။ မိူဝ်ႈၵူႈပွၵ်ႈၼႆႉ ၶွင်ၶႄႇၵေႃႈ ယူႇၽၢႆႇတႂ်ႈဢင်းၵိတ်ႉၶဝ်လူး။ တီႈၼႆႈၵေႃႈ လႅၼ်လိၼ်မိူင်းတႆး တတ်းဝႆႉ။ မၢင်ပိုၼ်ႉတီႈၵေႃႈ တူၵ်းၵႂႃႇၼႂ်းမိုဝ်းၶႄႇ၊ မၢင်ပိုၼ်ႉတီႈၵေႃႈ မိူင်းၶႄႇမႃးတူၵ်းၼႂ်းမိုဝ်းတႆး။ ဢၼ်ဢင်းၵိတ်ႉၶဝ်မႃးတႅပ်းၵၼ်ၼႃႇၼေႃႈ၊ ဢင်းၵိတ်ႉၶဝ်မႃးတႅပ်း မႃးႁဵတ်းလႅၼ်လိၼ်။ ၵမ်းၼႆႉ ၽိူဝ်ႇဝႃႈ မၢၼ်ႈဝႃႈ တႆးဝႃႈ ယၢင်းဝႃႈ ယူႇၽၢႆႇတႂ်ႈဢင်းၵိတ်ႉမူတ်းယဝ်ႉၼႆ ဢင်းၵိတ်ႉၼႆႉ မႃးပၵ်းလႅၼ်လိၼ်ဢဝ် ၵမ်းၼႆႉ ထႆးထိုင်တီႈၼႆႈ ဢၼ်ယူႇၽၢႆႇတႂ်ႈၾရင်ႇသဵတ်ႈ ဢၼ်ယူႇၽၢႆႇတႂ်ႈဢင်းၵိတ်ႉ ထိုင်တီႈၼႆႈၼႆႉ မႃးႁဵတ်းလႅၼ်လိၼ်ၼႃႇ။ ၵမ်းၼႆႉ ပေႃးႁဵတ်းလႅၼ်လိၼ်ပုပ်ႉၼႆ ၵမ်းၼႆႉ တၢင်ႇၽၢႆႇတၢင်ႇမီးလႅၼ်လိၼ်ၼႃႇ။ ၵမ်းၼႆႉ တၢင်ႇၽၢႆႇတၢင်ႇမီးသိုၵ်းဢႃႈ ၶီႇမိူၼ်ၼၼ်ၼႃႇ ၵမ်းၼႆႉၼႃႇ။ ၵမ်းၼႆႉ ပေႃးၸၢဝ်းၶိူဝ်းၸိူဝ်းၼႆႉ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းတႆး ၸၢဝ်းၶိူဝ်းယၢင်းၽိူၵ်ႇယၢင်းလႅင် လုၵ်ႉတိုၵ်းၵၼ်တင်းမၢၼ်ႈ မၢၼ်ႈၵေႃႈဝႃႈပဵၼ်ၽႅၼ်ႇလိၼ်မၢၼ်ႈ တႆးၵေႃႈဝႃႈပဵၼ်ၽႅၼ်ႇလိၼ်တႆး။ ဢၼ်ထႆးၶဝ်လႆႈ ဢင်းၵိတ်ႉၶဝ်မႃးတႅပ်းဢဝ်ၶႃႈလူးၼႃႇ၊ ဢင်းၵိတ်ႉၶဝ်မႃးတႅပ်း ထႅင်ႈတၢင်းၼိုင်ႈ ၾရင်ႇသဵတ်ႈၶဝ်မႃးတႅပ်းၼႃႇ။ မိူၼ်ၸိူင်ႉၼင်ႇထႆးၶဝ် ပၢၼ်ၵူႈပွၵ်ႈၼႆႉ သယၢမ်း ၶေႃႈတူၵ်းလူင်းသယၢမ်းလႄႈ ၾရင်ႇသဵတ်ႈၼႆႉ မၼ်းမီးဝႆႉၶႃႈၼႃႇၼေႃႈ။ ဢၼ်တီႈၵမ်ႇပူးၶျႃးလႄႈ ထႆးၶဝ်မၢင်ၵၼ်ၼႆႉ ထႆးသမ်ႉယွမ်းႁပ်ႉ မိူဝ်ႈပၢၼ်ဢင်းၵိတ်ႉ မိူဝ်ႈပၢၼ်ဢမေႇရိၵၢၼ်ႇၼႆႉၶဝ်ႈမႃး ဢမေႇရိၵၢၼ်ႇၼႆႉ မၼ်းၶဝ်ႈမႃးဢုပ်ႇ ဢၼ်ၼႆႉထႅင်ႈ မိူၼ်ၸိူင်ႉၵမ်ႇပူးၶျႃးၼႆႉ မၼ်းၶဝ်ႈမႃးတိုၵ်းၵမ်ႉၶႃႈလူးၼေႃႈ၊ မၼ်းမႃးတိုၵ်းဝႅတ်ႉၼၢမ်းၼႃႇၶႃႈၼေႃႈ။ မိူဝ်ႈၼၼ်ႉၼႆႉ ၾရင်ႇသဵတ်ႈဢမ်ႇမႃး ၾရင်ႇသဵတ်ႈဢမ်ႇၸုၵ်းယူႇၽၢႆႇ ၾရင်ႇသဵတ်ႈဢမ်ႇၸုၵ်းယူႇၽၢႆႇၶမဵၼ် ဢမေႇရိၵၢၼ်ႇဢမ်ႇၸုၵ်းယူႇထႅင်ႈၽၢႆႇႁႂ်ႈၼႆႉ ၶဝ်မႃးမၢင်ၵၼ်။ ၵမ်းၼႆႉ မိူဝ်ႈဢင်းၵိတ်ႉမႃးဢုပ်ႉပိူင်ႇ ဢင်းၵိတ်ႉၸႂ်ႈ မိူဝ်ႈဢမေႇရိၵၢၼ်ႇမႃးပၵ်းလႅၼ်လိၼ်ၼႃႇၼႆႉ ဢမေႇရိၵၢၼ်ႇမႃးပၵ်းလႅၼ်လိၼ် မိူဝ်ႈၼၼ်ႉၼႆႉ ၾရင်ႇသဵတ်ႈလႆႈပႆႇမႃးၶႃႈၼေႃႈ။ ထႆးၶဝ်သမ်ႉဢဝ်ၶေႃႈဢၢင်ႈဝႃႈ လႅၼ်လိၼ်ႁဝ်းၼႆႉ ဢမေႇရိၵၢၼ်ႇၶဝ်မႃးပၵ်းပၼ် မိူဝ်ႈပၢၼ်ၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ပေႃးထိုင်ပၢၼ်သယၢမ်း ဢမေႇရိၵၢၼ်ႇမႃးလိုၼ်းၶဝ် ဝၢင်းၵႂႃႇၼိုင်ႈ ဢမေႇရိၵၢၼ်ႇၼႆႉမႃးလိုၼ်း ဢမေႇရိၵၢၼ်ႇၼႆႉမႃးလိုၼ်းၾရင်ႇသဵတ်ႈ။ ၵမ်းၼႆႉ ပေႃးပၢၼ်ၾရင်ႇသဵတ်ႈဝႃႈ တင်းသယၢမ်းတူၵ်းလူင်းၵၼ်ၼႆ ၽႅၼ်ႇလိၼ်ဢၼ်ထႆးၶဝ်ၵေႃႈယိုတ်းဢဝ်ဝႆႉမိူဝ်ႈၼၼ်ႉၼႆႉ မၼ်းပဵၼ်ၶွင်ၶမဵၼ်ၶႃႈ။ ၸႂ်ႈႁိုဝ်။ မိူဝ်ႈၼၼ်ႉၼႆႉ မိူင်းၶမဵၼ်ၼႆႉ မၼ်းတူၵ်းၵႂႃႇယူႇၼႂ်းမိုဝ်း ၵမ်မိုဝ်းၾရင်ႇသဵတ်ႈ ၾရင်ႇသဵတ်ႈဢဝ်မႃးၶဵၼ်တႅမ်ႈလႅၼ်လိၼ်ၼၼ်ႉၶႃႈၼေႃႈ။ လၵ်းလႅၼ်လိၼ်မႃးပၵ်းဝႆႉပၼ်ၸိူင်ႉၼႆ။ ၵမ်းၼႆႉ ထႆးၼႆႉ ဢမ်ႇယွမ်းႁပ်ႉဝႃႈ မိူဝ်ႈပၢၼ်သယၢမ်းၼႆႉ ႁဝ်းမႃးႁတ်းယွမ်းႁပ်ႉ မိူဝ်ႈပၢၼ်ထႆးၼႆႉၵေႃႈ မိူဝ်ႈပၢၼ်ထႆးၼႆႉ သမ်ႉပဵၼ်ဢမေႇရိၵၢၼ်ႇ၊ ဢမေႇရိၵၢၼ်ႇၼႆႉ မႃးတႅမ်ႈပၼ် မႃးပၵ်းပၼ် 1 တေႃႇ 200,000 လႄႈ 1 တေႃႇ 50,000 ၼေႃႈ။ ပေႃး 1 တေႃႇ 200,000 ၼႆႉ ပွင်ႇဝႃႈ ၽႅၼ်ႇလိၼ်ဢၼ်တီႈထႆးၶဝ်ယူႇ ၸွမ်းၸႄႈၶဝ်တိုၵ်းၵၼ်ၼႃႇၶႃႈၼေႃႈ။ တႃမိူၼ်းထူမ်ဝႃႈ တႃမိူၼ်းၶႂၢႆးဝႃႈ ပရႃသၢတ်ႇၽြႃးဝိႁၢၼ်ဝႃႈ တႃမိူၼ်းတူပ်းဝႃႈ ဢီႈသင်ဢီႈသင် ဝႃႈၼမ်ၼႃႇၼေႃႈ ဢွၵ်ႇၸိုဝ်ႈသဵင်ၶမဵၼ်ဢၼ်လႂ်ဢႃႈ။ ပေႃးဢဝ်ပိူင်ပၢၼ်ၾရင်ႇသဵတ်ႈဝႃႈၼႆ သယၢမ်းလႄႈၾရင်ႇသဵတ်ႈ တူၵ်းလူင်းဝႃႈၼၼ် မိူဝ်ႈၼၼ်ႉၼႆႉ မၼ်းပဵၼ်ၶွင်ၵမ်ႇပူးၶျႃးၶႃႈ။ ၵမ်းၼႆႉ ထႆးဝႃႈ ႁဝ်းလူဝ်ႇဢဝ်ၽႅၼ်ႇလိၼ်ဢၼ်မႂ်ႇမၼ်းၼႃႇ ဢၼ်မိူဝ်ႈဢမေႇရိၵၢၼ်ႇၶဝ်မႃးႁဵတ်းပၼ်ၼႆႉၼႃႇ 1 တေႃႇ 50,000 ထိုင်လႆႈထိုင်တီႈၼၼ်ႈၼႃႇ ပဵၼ်ၶွင်ႁဝ်းဢႃႈ ႁဵတ်းၼႆၶႃႈၼေႃႈ။ ဢၼ်ၼႆႉ တေဝႃႈ ႁဵတ်းႁႂ်ႈထႆးၶဝ်လႄႈတင်းၵမ်ႇပူးၶျႃး ႁိမ်ၵၼ်။ ၵမ်းၼႆႉ မၢၼ်ႈၵေႃႈမႃးပၵ်း မိူဝ်ႈၵူႈပွၵ်ႈၼႆႉ မၢၼ်ႈလႄႈၶႄႇၼႆႉ ၶဝ်တေႁိမ်ၵၼ်ၶႃႈ မိူဝ်ႈၵူႈပွၵ်ႈၶႃႈၼႃႇ မိူဝ်ႈၶဝ်မီးႁႅင်းၶႃႈၼေႃႈ မၢၼ်ႈလႄႈၶႄႇၼႆႉ ၶဝ်တေႁိမ်ၵၼ် ၵေႃႈ ၵေႃႈႁိမ်ၼၼ်ႉၼႆႉၵေႃႈ မၼ်းပေႉ ၵမ်းၼႆႉ ၸၢဝ်းၶိူဝ်းလၢႆလၢႆၶိူဝ်းၼႆႉ လုၵ်ႉၽိုၼ်ႉမၢၼ်ႈၼႆႉၵေႃႈ မၢၼ်ႈၵေႃႈ ဢူၼ်ႈဢွၼ်ႇၵႂႃႇ ဢူၼ်ႈဢွၼ်ႇၵႂႃႇ ၶႄႇၵေႃႈ မိပ်ႇမႃးတိၵ်းတိၵ်းၶႃႈၼေႃႈ လႅၼ်လိၼ်ႁဝ်းၼႆႉၶႃႈၼေႃႈ။ တႄႇဝႃႈ ထိုင်တီႈဢင်းၵိတ်ႉၼႆႉ ပေႃးလႆႈမႃးမၵ်းမၼ်ႈၼႃႇ ဢင်းၵိတ်ႉၼႆႉ မႃးမၵ်းမၼ်ႈပၼ် ၾရင်ႇသဵတ်ႈ တႆးပွင်ႇဝႃႈသင်ၶႃႈ။ ၾရင်ႇသဵတ်ႈၼႆႉ ပေႃးဝႃႈတႆးၼႆႉ တေႁွင်ႉၸွမ်းမၢၼ်ႈၶႃႈၼေႃႈ ႁွင်ႉဝႃႈပိၼ်ႇတိတ်ႉၶႃႈၼေႃႈ ပိၼ်ႇတိတ်ႉၶႃႈၼေႃႈ။ ပေႃးဝႃႈယိူဝ်းရမၼ်းၼႆႉ မၼ်းတေပဵၼ်ၵျႃႇမၼီႇၼေႃႈ ပေႃးဝႃႈႁွင်ႉၸွမ်းမၢၼ်ႈၼႆၶႃႈလႄႈၼေႃႈ။ ပေႃးႁွင်ႉၸွမ်းထႆးၼႆႉ ၾရင်ႇသဵတ်ႈ ပေႃးႁွင်ႉၸွမ်းမၢၼ်ႈၼႆႉ ပိၼ်ႇတိတ်ႉၼေႃႈ။ ဢၼ်ၼႆႉၵေႃႈ ပေႃးတႆးလႆႈၶႃႈ ၶဝ်ဢမ်ႇႁူႉၶႃႈလႄႈၼေႃႈ ၵႂၢမ်းတႆးႁဝ်းၶႃႈၵေႃႈ ဢမ်ႇယၢမ်ႈလႆႈငိၼ်းၼႆ ပေႃးၶႃႈၼေႃႈ။ ႁဝ်းၵေႃႈလႆႈႁွင်ႉၸွမ်းပိူၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ၼႂ်းလုၵ်ႈၶူင်းၵၢင်ႁဝ်းၶႃႈၼႆႉၼႆႉ မၼ်းတေမီး တႆးၶႃႈ ၵႂၢမ်းတႆးလႄႈၶႃႈၵေႃႈ ဢမ်ႇႁူႉၶႃႈၼေႃႈ ၶႃႈဢမ်ႇယၢမ်ႈငိၼ်းၼႆ ပေႃးလႄႈၼႃႇ ၶႃႈယၢမ်ႈငိၼ်းဝႃႈ မိူင်းႁဝ်းၵေႃႈ ယူႇမိူင်းႁဝ်းၵေႃႈ ငိၼ်းဝႃႈ ပိၼ်ႇတိတ်ႉ ပိၼ်ႇတိတ်ႉ။ ပေႃးမႃးယူႇမိူင်းထႆးၵေႃႈ သမ်ႉဝႃႈငိၼ်းဝႃႈ ၾရင်ႇသဵတ်ႈၼေႃႈ။ ၵွပ်ႈဝႃႈ ၵႂၢမ်းတႆးၼႆႉ ယွၼ်ႉပိူဝ်ႈႁဝ်းဢမ်ႇမီး ႁဝ်းဢမ်ႇလႆႈတင်ႈလူင်ပွင်ၸိုင်ႈလႄႈ ဢမ်ႇလႆႈပူၵ်းပွင် ၵႂၢမ်းလၢတ်ႈႁဝ်းတႄႉတႄႉ မၢင်မဵဝ်းၼႆႉ ႁဝ်းဢမ်ႇၸၢင်ႈႁွင်ႉၸွမ်း ႁဝ်းၵေႃႈလႆႈႁွင်ႉၸွမ်းပိူၼ်ႈၼႆၶႃႈၼေႃႈ။ ပေႃးယူႇၸမ်မၢၼ်ႈ ႁွင်ႉၸွမ်းမၢၼ်ႈၼေႃႈ။ ပေႃးယူႇၸမ်မၢၼ်ႈ ႁွင်ႉၸွမ်းမၢၼ်ႈ၊ ယူႇၸမ်ထႆး ႁွင်ႉၸွမ်းထႆး။ ႁဝ်းဢမ်ႇႁူႉဝႃႈ တႄႉတႄႉၼႆႉ ၶဝ်ႁွင်ႉတူဝ်ၶဝ်ၸိူင်ႉႁိုဝ်ၵေႃႈ ႁဝ်းၵေႃႈဢမ်ႇႁူႉၶႃႈၼေႃႈ ၾရင်ႇသဵတ်ႈၼႃႇၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ ၼႂ်းလုၵ်ႈၶူင်းၵၢင်ႁဝ်းၶႃႈၼႆႉ မၼ်းတေမီးဢမေႇရိၵၢၼ်ႇၼႆႉ ဢၼ်ပဵၼ်ၶွမ်ႈၼၢတ်ႈၼႂ်းလုမ်ႈၾႃႉၼႆႉ ၸိူင်ႉၶႄႇၼႆႉတႄႉ တႄႉတႄႉၼႆႉ မၼ်းႁႅင်းယႂ်ႇလၢႆလၢႆၶႃႈ။ ၶႄႇၼႆႉ မိူဝ်ႈတၢင်းၼႆႉ မၼ်းၺႃးဢင်းၵိတ်ႉမႃးဢုပ်ႉပိူင်ႇမၼ်းၼႆႉၵေႃႈ ဢဝ်ယႃႈ ဢဝ်သင်ၼႆႉ ပွႆႇမၼ်းမႃးၼႆၵေႃႈ ဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းၶႃႈ ၶႄႇၼႆႉၼႃႇ။ ၶဝ်ၵၼ်ဢဝ်ၶိုၼ်းမၢင်ၼႆႉတီႈၶႃႈ မိူဝ်ႈၵူႈပွၵ်ႈၶႃႈ ၶႄႇၶဝ်ၼႆႉ ၶႃႈၵၼ်တၢႆၼပ်ႉလၢႆလၢၼ်ႉၵေႃႉၶႃႈၼေႃႈ ၶႄႇၶဝ်ၼႆႉၶႃႈၼေႃႈ။ ၵလႃးၼႃႈၽိူၵ်ႇၽႂ်ၶႃႈယဝ်ႉ၊ ၵလႃးၼႃႈၽိူၵ်ႇၼႆႉၶႃႈယဝ်ႉၼႆၶႃႈၼေႃႈ။ ၵလႃးၼႃႈၽိူၵ်ႇၼႆႉ ပေႃးပဵၼ်တၢင်းမိူင်းထႆး ႁွင်ႉဝႃႈၾရင်ႇၼၼ်ႉၶႃႈၼႃႇၼေႃႈ။ ၾရင်ႇၼႆႉ ဝႃႈၵလႃးၶူႈလင်ၵူင်း ဝႃႈၵလႃးၽိဝ်ၶၢဝ်တင်းလၢႆၸိူဝ်းၼႆႉ ႁွင်ႉၾရင်ႇမူတ်းၶႃႈလႄႈ။ တႆးၵေႃႈမိူၼ်ၼင်ႇၼႆ ဢမ်ႇဝႃႈတေပဵၼ်ဢမေႇရိၵၢၼ်ႇၼႆ ဢမ်ႇဝႃႈတေပဵၼ်ဢင်းၵိတ်ႉၼႆ ယိူဝ်းရမၼ်းၼႆ ဢၼ်လႂ်ၵေႃႈယဝ်ႉဢႃႇၼေႃႈ။ ပေႃးမၼ်းဢွၵ်ႇၼႅဝ်းတၢင်းၶူႈလင်ၵူင်း ဢၢႆႈတူဝ်သုင်သုင်ၶၢဝ်ၶၢဝ်ၼႆႉ တႆးၵေႃႈႁွင်ႉၸွမ်း ပဵၼ်ဢင်းၵိတ်ႉမူတ်းတႄႉတႄႉ မၼ်းဢမ်ႇၸႂ်ႈဢင်းၵိတ်ႉၶႃႈလႄႈၼႃႇ။ ပေႃးဝႃႈထႆးၶဝ်ႁွင်ႉၾရင်ႇမူတ်းဢႃႇ ၵေႃႈမၼ်းဢမ်ႇၸႂ်ႈၾရင်ႇ။ ၾရင်ႇၼႆႉ ၶဝ်မၢႆထိုင်ၵူၼ်းၼႃႈၶၢဝ်ၼႃႇ။ ပေႃးတႆးၵေႃႈ ၵလႃးၼႃႈၽိူၵ်ႇၼၼ်ႉၼႃႇ မၢႆထိုင်ၵူၼ်းယူးရူပ်ႉတင်းသဵင်ႈဢႃႇ ဝႃႈၵလႃးၼႃႈၽိူၵ်ႇၼႆႉၶႃႈၼႃႇ။ တႄႇဝႃႈမၼ်းၸေႃႇၸူင်းဝႃႈ မၼ်းၸီႉပဝ်ႉဝႃႈပဵၼ်ၶိူဝ်းၼႆႉ ၶိူဝ်းၼႆႉ မိူင်းၼႆႉၼႆႉ မၼ်းၸေႃႇၸူင်းၸိူင်ႉၼၼ်ၶႃႈ ဝႃႈၵလႃးၼႃႈၽိူၵ်ႇၼႆႉၶႃႈၼေႃႈ။ ပေႃးၵလႃးၼႃႈၽိူၵ်ႇၼႆႉ မၼ်းပဵၼ်ၵလႃးၽိဝ်ၶၢဝ်ၼေႃႈ။ ပေႃးၵလႃးၶူႈလင်ၵူင်းၼႃႇ မၼ်းပဵၼ်ၵလႃးၽိဝ်လမ် ပဵၼ်ၸိူဝ်းဢိၼ်းတီးယႃးၶဝ်ၼႆႉ ပႃႇၵိတ်ႉသတၢၼ်းၶဝ်ၼႆႉ ၶႃႇၶိတ်ႉသတၢၼ်းၶဝ်ၼႆႉ ယဝ်ႉၵေႃႈ ဢၼ်တိတ်းၸပ်းမိူင်းႁဝ်းၶဝ်ၼႆႉ မၼ်းၸိူင်ႉပင်ႇၵလႃးတဵတ်ႉၼႆႉ ၸိူဝ်းၼၼ်ႉၼႃႇ ၶဝ်ႁွင်ႉၵလႃးၵၢင်ၶူၼ်။ ပေႃးဝႃႈၵလႃးၼႃႈၽိူၵ်ႇၼႆႉသမ်ႉ မၼ်းပဵၼ်သၢႆၶိင်းၵလႃးၵၢင်ၶူၼ် ၶိင်းၵလႃးၼႃႈၽိူၵ်ႇၶဝ်ၼႃႇၼေႃႈ။ ၵူၼ်းၽိဝ်ၶၢဝ် မိူၼ်ၸိူင်ႉၼင်ႇ ဢင်းၵိတ်ႉၶဝ်ၼႆႉ ယိူဝ်းရမၼ်းၶဝ်ၼႆႉ ဢမေႇရိၵၢၼ်ႇၶဝ်ၼႆႉ ၶဝ်ႁွင်ႉၵလႃးၼႃႈၽိူၵ်ႇမူတ်းယဝ်ႉၶႃႈၼေႃႈ။ မိူၼ်ၸိူင်ႉထႆးၶဝ် ပေႃးၶဝ်ဝႃႈၾရင်ႇၼႆၵေႃႈ ၶဝ်မၢႆထိုင်မူတ်းဢႃႉ။ ၵူၼ်းၾရင်ႇၼႆႉ မၢႆထိုင်ဝႃႈ ပဵၼ်ဢင်းၵိတ်ႉၵေႃႈယဝ်ႉ ပဵၼ်ၾရင်ႇသဵတ်ႈၵေႃႈယဝ်ႉ ပဵၼ်ယိူဝ်းရမၼ်းၵေႃႈယဝ်ႉ ပဵၼ်ဢီႈသင်ၵေႃႈယဝ်ႉ ပေႃးပဵၼ်ၵူၼ်းတႃဝၼ်းတူၵ်းယူးရူပ်ႉၶဝ်ၼႆႉ ၶဝ်တေႁွင်ႉၾရင်ႇၼႆမူတ်းၶႃႈ ပိူၼ်ႈမိူင်းထႆးၶဝ်ၼေႃႈ။ ၵေႃႈဝႃႈ ၸိုဝ်ႈမိူင်းၽႂ်မိူင်းမၼ်းၼႆႉ မၼ်းတေမီးႁႅင်းၶႃႈလူး။ မိူင်းၼႂ်းမိူင်းယူးရူပ်ႉၶဝ်ၼႆႉ ၶဝ်တေမီးမိူၼ်ၸိူင်ႉၼင်ႇ မၼ်းတေမီးပိၼ်ႇတိတ်ႉၼႄႇ၊ မၼ်းတေမီးတူႇရၵီႇၼႄႇ၊ မၼ်းတေမီးဢင်းၵိတ်ႉၼႄႇ၊ မၼ်းတေမီးယိူဝ်းရမၼ်းၼႄႇ၊ မၼ်းတေၸႅၵ်ႇပၼ်ၸိူဝ်ႉၶိူဝ်းၵူၼ်းၸိူင်ႉၼႆၶႃႈၼႃႇ။ ပေႃးဝႃႈၼႂ်းမိူင်းတႆးႁဝ်းၼႆႉ ပေႃးဝႃႈမိူင်းတႆးၼႆႉ မၼ်းပဵၼ်မိူင်းတႆးတင်းသဵင်ႈၸိူင်ႉၼႆ၊ ပေႃးဢဝ်ၸီႉဢဝ်ၸၢဝ်းၶိူဝ်းမၼ်းဝႃႈ မၼ်းတေမီးၸၢဝ်းပလွင်ႈ ၸၢဝ်းပဢူဝ်း ၸၢဝ်းဝႃႉ ၸၢဝ်းတႆး ဢႃႇၶႃႇ လႃးႁူႇ လီႇသေႃး မူႇသိူဝ်း မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ တႆးၼႆႉ မၼ်းတေပဵၼ်ၸိူင်ႉၼၼ်။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးဢၼ်တီႈပဵၼ်ယူႇၼၼ်ႉၼႆႉ မၼ်းပဵၼ်တွၼ်ႈသွၼ်ႁဝ်းၶႃႈ ဢၼ်ႁဝ်းၶႃႈတေလႆႈ ႁပ်ႉႁူႉဝႃႈ ၽူႈၶဵၼ်ၼႆႉ ႁဝ်းတေမၵ်းမၼ်ႈ မၼ်းပဵၼ်ၽူႈၶဵၼ်ၼႆႉ။ ၵူၺ်းၵႃႈ တႃႇႁဝ်းတေပေႉၽူႈၶဵၼ်ၵေႃႉၼႆႉၼႆႉ ႁဝ်းတေလႆႈဢဝ်ၽႂ်မႃးၸွႆႈ ပဵၼ်ဢဵၼ်ပဵၼ်ႁႅင်း ပဵၼ်တိၼ်ပဵၼ်မိုဝ်းႁဝ်းၼႆႉ မၼ်းတေမီးမႃးထႅင်ႈမဵဝ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ထၢမ်ဝႃႈ ဢၼ်ၶႃႈမႃးလၢတ်ႈၼႆႉ ၶေႃႈမုၼ်းမၼ်းၼႅၼ်ႈၼႃတဵမ်ထူၼ်ႈတင်းမူတ်းၼႆႉ မၼ်းၵေႃႈတေဢမ်ႇပဵၼ်လႆႈ ယွၼ်ႉပိူဝ်ႈသင်ၼႆ ၶႃႈႁဝ်းလႆႈထွမ်ႇမႃး လႆႈဢၢၼ်ႇမႃး ၵမ်ႈၼမ်ၵေႃႈ တေလႆႈပဵၼ်ဢၼ်လႆႈထွမ်ႇၼေႃႈ။ ယွၼ်ႉၼၼ်လႄႈ မၼ်းၵေႃႈတေဢမ်ႇမိူၼ်ႁဝ်းမႃးၼင်ႈဢၢၼ်ႇၼႂ်းပပ်ႉမၼ်းသေ ပီၼၼ်ႉ လိူၼ်ၼၼ်ႉ ဝၼ်းၼၼ်ႉၼႆႉ မၼ်းၵေႃႈတေဢမ်ႇလၢတ်ႈလႆႈ ၸႅတ်ႈတႅတ်ႈတေႃးၼႃႇၶႃႈၼေႃႈ။ ယွၼ်ႉၼၼ် ၸင်ႇဝႃႈ ဢၼ်ၼႆႉၵေႃႈ ၶႃႈမႃးတေႃႇတႆႇၶႃႈၼႆႉ ပၼ်ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေၵျိူၵ်ႈသူင်ဝႃႈ ပိုၼ်းပဵၼ်မႃးၶွင်မိူင်းၼၼ်ႉမိူင်းၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆၼႆႉ လၢႆလၢႆၵေႃႉၵေႃႈ တေၵျိူၵ်ႈသူင်ယူႇၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၶႃႈၵေႃႈ ဢဝ်မႃးတေႃႇတႆႇၶႃႈၼႆႉ ပၼ်မွၵ်ႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ ဢၼ်ၶႃႈလၢတ်ႈၼႆႉ ၶေႃႈမုၼ်းမၼ်း တဵမ်တင်းသဵင်ႈၶႃႈၼႆႉ ၶႃႈဢမ်ႇယုမ်ႇလႆႈ ႁူဝ်ပၢၵ်ႇၶႃႈၼေႃႈ။ မၼ်းတေပဵၼ်ၸိူင်ႉဝႃႈ ႁူဝ်ယွႆႈယႃႉမၼ်း ႁဝ်းဢမ်ႇၸၢင်ႈလၢတ်ႈလႆႈၼႃႇၶႃႈၼေႃႈ။ ႁဝ်းတေလၢတ်ႈလႆႈတီႈၵႅပ်ႈမၼ်းၼၼ်ႉၼႃႇၶႃႈၼေႃႈ။ မိူင်းၼၼ်ႉမိူင်းၼႆႉဝႃႈ မိူင်း ၶိူဝ်းၼၼ်ႉၶိူဝ်းၼႆႉဝႃႈ ႁဝ်းတေလၢတ်ႈလႆႈၸိူင်ႉၼႆၵူၺ်း။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈ သင်ဝႃႈမၼ်းယုပ်ႈယွမ်းၵႂႃႇ ပီႈၼွင်ႉၶဝ် မီးၼမ်ႉၵတ်ႉတၢင်းၶႅၼ်ႇ ဢၼ်လၢတ်ႈလႆႈ ပီလိူၼ်ဝၼ်းမၼ်းလီလီၼႆၵေႃႈ ဢွၵ်ႇမႃးလၢတ်ႈပၼ်ၼႂ်းသူဝ်ႇသျႄႇမီႇတီႇယႃႇ ဝႃႈတေပဵၼ် တိၵ်ႉတွၵ်ႉ ၾဵတ်ႉပုၵ်ႉ ယူႇထုပ်ႉ မၼ်းႁဵတ်းလႆႈၶႃႈၼေႃႈ။ ၼႆႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းသႅၼ်းႁုၼ်ႈမႂ်ႇၶဝ် ၵူႈၵေႃႉၵေႃႉၼေႃႈ ဢၼ်ၵျိူၵ်ႈသူင်ၼၼ်ႉၼႆႉ ယႃႇပေၵႂႃႇၵျိူၵ်ႈသူင် တိၵ်ႉတွၵ်ႉ ႁႂ်ႈတီႈလၢႆးမီးလဵဝ်ၵူၺ်းၶႃႈၼေႃႈ။ ဝႃႈႁဝ်းၶႂ်ႈလဵပ်ႈႁဵၼ်းႁူႉပိုၼ်းမိူင်းၼႆႉၼႆႉ ႁႂ်ႈႁဵၼ်းႁူႉဢၼ်ၼၼ်ႉသေၵေႃႈ ဢဝ်မႃးလၢတ်ႈပၼ်ၵူၼ်းႁဝ်း ႁႂ်ႈပေႃးႁပ်ႉႁူႉၼေႃႈ။ ဢၼ်ၼႆႉၵေႃႈ ပၼ်ႁႅင်းၵူၼ်းၼုမ်ႇႁဝ်းၶဝ် ၵူႈၵေႃႉၶႃႈၼေႃႈ ဢဝ်ဢွၵ်ႇမႃးလၢတ်ႈၶႃႈၼေႃႈ။ ၸိူင်ႉၼၼ်ၼႆႉ လၢႆလၢႆၵေႃႉၼႆႉ ႁဝ်းၶႃႈမႃးတူၺ်းမႃး မၢင်ၵေႃႉၼႆႉ ၶဝ်မႃးလၢတ်ႈၼႂ်းၶႅမ်ႉၶႃႈၼေႃႈ ၶဝ်မႃးလၢတ်ႈမၢင်ၵေႃႉၶႅမ်ႉ ၵူၺ်းၵႃႈဝႃႈ ၶဝ်မီးတၢင်းဢၢႆ ယဝ်ႉၵေႃႈ တၢင်းၶတ်းၸႂ်ၼၼ်ႉ မၼ်းပႆႇပဵင်းပေႃး။ ပေႃးမီးတၢင်းဢၢႆမႃးၼႆ ပိူၼ်ႈသူၼ်ၸႂ်လူင်ၼႆ မၼ်းၵေႃႈတေၸႂ်ဢူၼ်ႈဢွၼ်ႇၵႂႃႇ ဢမ်ႇႁတ်းလၢတ်ႈဢႃႈ။ မၼ်းၵေႃႈတေႁဵတ်းမႃး သွင်သၢမ်ၶလိပ်ႉၼႆႉ ယဝ်ႉၵႂႃႇၼေႃႈ သွင်သၢမ်ဢၼ်ၼႆႉ ယဝ်ႉၵႂႃႇ။ တႄႉတႄႉၼႆႉ ပေႃးႁဵတ်းတိၵ်းတိၵ်း ႁဵတ်းတိၵ်းတိၵ်းၼႆ မၼ်းမိူၼ်ၸိူင်ႉၼင်ႇ မၢၵ်ႇႁိၼ်ၼႆႉ ၵႅင်ႇၶႅင်မွၵ်ႈၵႃႈ ပေႃးၼမ်ႉယွတ်ႇသႂ်ႇတိၵ်းတိၵ်း မၼ်းၵေႃႈၸၢင်ႈယင်း ၸၢင်ႈပဵၼ်လုၵ်းပဵၼ်လွၵ်းၶႃႈၼေႃႈ။ ဢၼ်ၼၼ်ႉ ၶႃႈယုမ်ႇတႅင်ႈ ၽႃႉၼႆႉ မၼ်း ၽႃႉဝႃႈ မိတ်ႈဝႃႈၼႆႉ မၼ်းပဵၼ်လဵၵ်းဢၼ်ၵႅၼ်ႇၶႅင်ၶႃႈ။ ၵူၺ်းၵႃႈ ၵူၼ်းၼႆႉ မႃးၶဵၼ် မႃးတွၵ်ႇ မႃးတၢမ်ၾႆး မႃးထုပ်ႉ ယဝ်ႉၵေႃႈ ၶိုၼ်းမႃးလၢပ်ႈဝႆႉ မၼ်းၸင်ႇယဵၼ်းပဵၼ်ၽႃႉပဵၼ်မိတ်ႈမႃးၶႃႈ။ တႄႇဝႃႈ မၼ်းၵူၼ်းၼႆႉ ၵႃႈမၼ်းပႆႇထိုင်ၶၵ်ႉတွၼ်ႈဢၼ်မၼ်း တီႈမၼ်းယင်းဢၢၼ်းၼၼ်ႉလႄႈ မၼ်းတေၶတ်းၸႂ်ႁဵတ်းတိၵ်းတိၵ်း ပိူဝ်ႈၸိူင်ႉၼၼ် မၼ်းတေထိုင်ယိူင်းမၢႆမၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉဢၼ်ႁဝ်းၶႃႈၸိူဝ်းၼႆႉ မႃးလၢတ်ႈၼႂ်း တိၵ်ႉတွၵ်ႉ ၼႂ်းယူႇထုပ်ႉ ၼႂ်းသူဝ်ႇသျႄႇမီႇတီႇယႃႇၼႆႉၼႆႉ လၢတ်ႈမႃးၶၢဝ်းတၢင်းလၢႆပီၼႆႉၼႆႉ သင်ၸိူဝ်ႉဝႃႈ ႁဝ်းတေဢဝ်ၶေႃႈၵႂၢမ်းပိူၼ်ႈထၢင်ႇလဵၵ်ႉႁဝ်းႁေ ၶေႃႈၵႂၢမ်းပိူၼ်ႈဝႃႈ မႂ်းႁူႉသင်ၼႄႇ မႂ်းယူႇတီႈလဵဝ် လၢတ်ႈလႆႈငၢႆႈၼႃႇ ဢဝ်မႃးဢဝ်ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈမႃးလႃႇႁဝ်းၸိူဝ်းၼႆႉ ႁဝ်းၸႂ်တူၵ်းၵႂႃႇၼႆ ပွင်ႇဝႃႈႁဝ်းပဵၼ်ၵူၼ်းယွမ်းၵၢၼ်ႉၼႃႇ။ ယွၼ်ႉပိူဝ်ႈသင်လႄႈ ၶႃႈမႃးလၢတ်ႈလႆႈတေႃႇထိုင်မိူဝ်ႈၼႆႉၼႃႇၼႆႉ ၶႃႈမီးႁႅင်းၸႂ်ၼႆႉ ထီႉၼိုင်ႈၼႆႉ မီးပီႈၼွင်ႉတႆးႁဝ်း လႄႈ ပီႈၼွင်ႉလၢႆၸၢဝ်းၶိူဝ်းသူၼ်ၸႂ် ၵေႃႈပၼ်ႁႅင်းၵၼ် တူၺ်းၵၼ် ထွမ်ႇၵၼ် ပၼ်ႁႅင်းၵၼ်မႃး ယုၵ်ႉႁူဝ်ၸႂ်ပၼ်မႃး ယုၵ်ႉၼိဝ်ႉမိုဝ်းပၼ်မႃး တႅမ်ႈတၢင်ႇပၼ်မႃး ပၼ်တၢင်းႁၼ်ထိုင်ၸိူင်ႉၼႆၼႆႉ မၼ်းပဵၼ်ႁႅင်းၸႂ်ၼိုင်ႈၶႃႈ။ ယွၼ်ႉၸိူင်ႉၼၼ်လႄႈ ႁဝ်းၶႃႈၶႂ်ႈတိုၵ်းသူၼ်းပၼ် ဢူၺ်းၵေႃႉၶဝ် ၼုမ်ႇႁၢႆးၸၢႆးယိင်းႁဝ်းၶဝ် ၵူၼ်းသႅၼ်းႁုၼ်ႈမႂ်ႇႁဝ်းၶဝ်ၼႆႉ သူၼ်ၸႂ်ၵၢၼ်မိူင်းၼမ်ၼမ်ၶႃႈ။ ၵၢၼ်မိူင်းၼႆႉ ဝႃႈမိူင်းလႂ်ၵေႃႈယဝ်ႉ မိူင်းႁဝ်းၵေႃႈယဝ်ႉ မိူင်းပိူၼ်ႈၵေႃႈယဝ်ႉ ပေႃးႁူႉလႆႈတႅတ်ႈတႅတ်ႈတေႃးတေႃးၼိုင်ႈ ၶႅၼ်းၶႅၼ်း မိူၼ်ၸိူင်ႉၶႃႈၶဝ်ၸိူဝ်းၼႆႉ မၼ်းတိုၵ်ႉႁူႉဢၼ်ၽိဝ်ၽိူၼ်မၼ်းၵူၺ်း၊ မၼ်းမီးဝႃႇသၼႃႇႁႅင်းၼႃႇလႄႈ မၼ်းလၢတ်ႈလႆႈၶႂ်ႈပဵၼ်ၵူၺ်းၼေႃႈ။ ႁႂ်ႈဝႃႈတႅတ်ႈၼႅတ်ႈတႅတ်ႈတေႃး မိူၼ်ၸိူင်ႉပိူၼ်ႈမီးပပ်ႉဝႆႉလၢတ်ႈၼႄပိုၼ်းၼႆႉ ႁဝ်းဢမ်ႇပႆႇပဵၼ်လႆႈၼေႃႈ။ ယွၼ်ႉပိူဝ်ႈသင်ၼႆ ႁဝ်းဢမ်ႇမီးထိမ်းငၢၼ်း ႁဝ်းဢမ်ႇမီးၵူၼ်းႁႃၶေႃႈမုၼ်းပၼ်ႁဝ်း။ ၵူၺ်းၵႃႈ ဢၼ်ႁဝ်းၶႃႈသမ်ႉမီးဝႃႇသၼႃႇႁႅင်းၼႃႇလႄႈ ၵျိူၵ်ႈထူင် ၵျိူၵ်ႈသူင် ၵျိူၵ်ႈထွမ်ႇ မိူင်းၼႆႉပဵၼ်ၸိူင်ႉၼႆ မိူင်းၼႆႉပဵၼ်ၸိူင်ႉၼႆ ႁဝ်းၶႂ်ႈထွမ်ႇဢၼ်လႂ် ႁဝ်းၵေႃႈဢဝ်မႃးထွမ်ႇႁဵတ်းၼၼ်ၼႆၵေႃႈ မၼ်းတွင်းဝႆႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈၶႃႈထိုင်လၢတ်ႈဝႃႈ မၼ်းတဵမ်ထူၼ်ႈၼႆႉ ဢၼ်တီႈၶႃႈလၢတ်ႈၵႂႃႇၼႆႉ မၼ်းတဵမ်ထူၼ်ႈ။ ၵူၺ်းၵႃႈ ဢမ်ႇတဵမ်ထူၼ်ႈသေတႃႉၵေႃႈ ပေႃးပီႈၼွင်ႉၶဝ်ထွမ်ႇမႃးၸိူင်ႉၼႆတႄႉၵေႃႈ မၼ်းၵေႃႈတိုၼ်းတေပႃးဝႆႉယူႇတင်းၼမ်ၶႃႈၼေႃႈ ဢၼ်တီႈၶႃႈမႃးလၢတ်ႈၼႆႉၶႃႈၼေႃႈ။ ယွၼ်ႉၼၼ်ၸိူင်ႉၼၼ် ယွၼ်ႉၼၼ်သေလႄႈ တႄႇဝႃႈ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈၵိုတ်းလီတီႈၼႆႈသေၶႃႈၼေႃႈ။ ယိၼ်းၸူမ်းၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉ ၼွၼ်းလပ်းၽၼ်လီၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်သေၵမ်းၶႃႈ။ မၢင်ၵေႃႉ ဢမ်ႇပေႃးမေႃလၢတ်ႈၼႆၶႃႈ။ ဢၼ်ၼၼ်ႉတႄႉၵေႃႈ မၼ်းယူႇတီႈတၢင်းဝႃႇသၼႃႇႁဝ်း တၢင်းၶတ်းၸႂ်ၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် တႅမ်ႈတၢင်ႇမႃးၶႃႈၼေႃႈ။ ၸူးၸႂ်တႄႉ ပႆႇၶႂ်ႈၵိုတ်း ပႆႇၶႂ်ႈလိုဝ်ႈ ၵူၺ်းၵႃႈဝႃႈ မၼ်းသမ်ႉလိုၵ်ႉမႃးၼႆ ပီႈၼွင်ႉၶဝ်ၵေႃႈ သမ်ႉလူဝ်ႇလပ်းလူဝ်ႇၼွၼ်းၼႆ။ ၵၢင်ၼႂ်မႃးၵေႃႈ လူဝ်ႇႁဵတ်းၵၢၼ်သၢင်ႈပၢႆးမၢၵ်ႈမီး ၽႂ်မၼ်းၼႆ။ ၶႃႈၵေႃႈ တေယွၼ်းၵိုတ်းလီၼႆသေ တေဢမ်ႇယႃႉၶၢဝ်းယၢမ်းပီႈၼွင်ႉၶဝ်ယဝ်ႉၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၶႃႈ။